လုင်းသႅင်ၸိုၼ်ႈ ဢမ်ႇၼၼ် သၶႁ သူမ်ၶူမ်ႁိုၼ်း ဢၼ်ပီႈၼွင်ႉတႆးႁူႉၸၵ်းၵၼ်ဝႃႈ ပဵၼ်ၽူႈတႅမ်ႈၽဵင်းၵႂၢမ်း ပုၵ်းတိုၼ်ႇၵူၼ်းတႆးႁဝ်းလႄႈ ယၢမ်ႈႁၢပ်ႇၵၢၼ်လိၵ်ႈလၢႆးပၢႆးမွၼ်း ၵၢၼ်သိုၵ်းၵၢၼ်မိူင်း ပုၼ်ႈတႃႇၸိူဝ်ႉၸၢတ်ႈမႃးယူႇတႃႇသေႇၼၼ်ႉ ယွၼ်ႉတၢင်းပဵၼ်ၵႅၼ်ႇသႃႇလႄႈ လႆႈသဵင်ႈမုၼ်ၵႂႃႇတီႈႁူင်းယႃသူၼ်တွၵ်ႇ ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ 2011 ယၢမ်းၵၢင်ၼႂ် 9 မူင်း 45 မိၼိတ်ႉၼၼ်ႉသေ ၸုမ်းလုၵ်ႈလၢင်းၼၢင်းမေး ၸင်ႇလႆႈၶၢႆႉၵႂႃႇဝႆႉတီႈဝတ်ႉပႃႇပဝ်ႉ ၽွင်းဝၢႆးဝၼ်း တွၼ်ႈတႃႇၸတ်းပၢင်ၸႃႇပၼႃႇ ၸွမ်းၼင်ႇၽိင်ႈထုင်းသႃႇသၼႃႇမီးဝႆႉ။ ဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပဵၼ်ၶိုၼ်းထီႉသွင် ၶွင်ပၢင်ၸႃႇပၼႃႇ ၸုမ်းၵေႃၶၢဝ်ႇ ၽူႈတွႆႇႁွၵ်ႈ ဢမ်ႇၼၼ် ၵွၼ်းၶေႃ လႆႈႁပ်ႉပဵၼ်ၸဝ်ႈတႃႇၼ မီးၸဵမ်ၵူၼ်းၼုမ်ႇၵူၼ်းထဝ်ႈ ၽူႈယႂ်ႇၵူၼ်းလူင် မႃးၶဝ်ႈႁူမ်ႈၸဵမ်ၵႃး ၸဵမ်ဢဝ်ဢူၺ်းၵေႃႉ ဢၼ်ယၢမ်ႈႁဵတ်းၵၢၼ်မႃးၸွမ်းၵၼ်ၸိူဝ်းၼၼ်ႉၵေႃႈ မႃးၶဝ်ႈႁူမ်ႈၸွမ်းလႄႈ ၸင်ႇလႆႈတွင်ႈထၢမ်ပႃး ၸဝ်ႈပၢႆးပိုၼ်း လုင်းပိုၼ်ၶမ်းဝႃႈ ယူႇတီႈဢူၺ်းၵေႃႉသေ ႁၼ်ထိုင် ၼႃႈၵၢၼ်လႄႈ တၢင်းၶတ်းၸႂ် လုင်းသႅင်ၸိုၼ်ႈႁဝ်း ပဵၼ်ၸိူင်ႉႁိုဝ်ၼႆ။ တင်းႁဝ်းသႅင်ၸိုၼ်ႈ ႁူႉၸၵ်းၵၼ်တႄႉ မၼ်းတႄႇမိူဝ်ႈၶဝ်ပဵၼ် SSA ယူႇတီႈႁူဝ်မိူင်းၼႆႉ ပဵၼ် SSA ယူႇတီႈႁူဝ်မိူင်း ၶဝ်လႆႈယူႇၵိဝ်ႇႁူၵ်းဝၼ်းၼေႃႈ၊ ၵိဝ်ႇႁူၵ်း မိူဝ်ႈလဵဝ် ယူႇၼိူဝ်ဝၢၼ်ႈၶႁၢၼ်ၼၼ်ႉ။ တႄႇမိူဝ်ႈ 1981 ဢႃႈ 1981 ၼႆႉ ႁဝ်းသမ်ႉပဵၼ် ၽူႈတၢင်တူဝ် မုၵ်ႉၸုမ်းတႆးၼုမ်ႇ ၼႂ်းမိူင်းႁေလႄႈ ၵႂႃႇထူပ်းၶဝ်တီႈၵိဝ်ႇႁူၵ်း ယဝ်ႉၵႂႃႇ လႆႈၵႂႃႇႁူႉၸၵ်းၵၼ်ၼႃႇ လႆႈၵႂႃႇႁူႉၸၵ်းၵၼ် တႄႇတီႈၼၼ်ႈမႃးယဝ်ႉ။ ပေႃးထိုင်ႁဝ်းပွၵ်ႈမႃးယဝ်ႉ ႁဝ်းၶိုၼ်းတေၶဝ်ႈထိူၼ်ႇယဝ်ႉၼႆ 1985 ၼႆႉ ၶဝ်မႃးႁပ်ႉႁဝ်း ၼေႃႈ သႅင်ၸိုၼ်ႈၼႆႉ မႃးႁပ်ႉႁဝ်းတီႈၵဵင်းမႂ်ႇ ႁဝ်းၵေႃႈၵႂႃႇယူႇၸွမ်းၵၼ်တီႈဝဵင်းလူင်ၼၼ်ႉၼႃႇ။ ယဝ်ႉၵေႃႈ ပဵၼ်ဢၼ်ႁဵတ်းၵၢၼ်ၸွမ်းၵၼ် တင်ႈ 1985 ၼၼ်ႉမႃးၵမ်းလဵဝ်။ ဢၼ်ႁဵတ်းၵၢၼ်ၸွမ်းၵၼ်တႄႉ ပေႃးဝႃႈႁဝ်းၽႅဝ်ၵႂႃႇဝဵင်းလူင်ယဝ်ႉၼႆၵေႃႈ ပိူၼ်ႈၶိုၼ်းမႄးပိၼ်ႇပႅင် ၵူႈပွၵ်ႈပဵၼ် TRC လႄႈတင်း TRA ၼေႃႈ။ ပေႃးဝၼ်းတင်ႈ TRC TRA ၼႆႉ ပေႃးႁဝ်းၽႅဝ်ၵႂႃႇယဝ်ႉၼႆ ၸွင်ႇၵၼ်ယွတ်ႈၶဝ်ၵေႃႈၽႅဝ်မႃး ၼႆၵေႃႈ ဢွၼ်ၵၼ်ၶိုၼ်းမႄးပိၼ်ႇတင်ႈ ပဵၼ် SSA ၼႆႉၼႃႇ ဢွၼ်ၵၼ်တင်ႈ SSA ၵေႃႈ ႁဝ်းၼႆႉသမ်ႉ တင်းသႅင်ၸိုၼ်ႈၼႆႉ ယူႇၽၢႆႇပိုၼ်ၽၢဝ်ႇ ယူႇႁွင်ႈၵၢၼ်ပိုၼ်ၽၢဝ်ႇ ဢၼ်ယူႇပႃႈတႂ်ႈၸဝ်ႈၶႂၼ်မိူင်းသေလႄႈ ယူႇႁွင်ႈၵၢၼ်ၽၢႆႇပိုၼ်ၽၢဝ်ႇသေလႄႈ ႁဵတ်းၵၢၼ်မႃးၽၢႆႇပိုၼ်ၽၢဝ်ႇ ႁဵတ်းၽၢႆႇပိုၼ်ၽၢဝ်ႇဝႃႈၼၼ် ႁဵတ်းၵၢၼ် လိၵ်ႈပိုၼ်ၶၢဝ်ႇၼႆႉ ၼင်သိုဝ်ၽိမ်းလိၵ်ႈပိုၼ်ၶၢဝ်ႇ လႄႈၵေႃႈ ၸိူင်းလႅဝ်း ၼေႃႈ လႄႈလိၵ်ႈၸိူင်းလႅဝ်းၸိူဝ်းၼႆႉ ပိုၼ်ၽၢဝ်ႇသုၼ်ႇတူဝ် တႃႇၵူၼ်းမိူင်း တင်းၼႂ်းမိူင်း။ သႅင်ၸိုၼ်ႈတႄႉ ပဵၼ်ၽၢႆႇယိပ်း ၽၢႆႇတႅမ်ႈ၊ ႁဝ်းသမ်ႉပဵၼ်ၽၢႆႇယိပ်းတီႈႁူင်းၽိမ်း။ ႁဵတ်းၵၢၼ်ၸွမ်းၵၼ်မႃး တႄႇမိူဝ်ႈပၢၼ် 1985 ဝၢႆးသေ 1985 တင်ႈ ႁဵတ်းပၢင် 86၊ 85 86 ၼႆႉ တင်ႈ ၶိုၼ်းမႄးပိၼ်ႇတင်ႈ MTA တပ်ႉသိုၵ်းၸိုင်ႈတႆးယဝ်ႉၼႆၵေႃႈ ႁဝ်းၶိုၼ်းႁဵတ်းၵၢၼ်ၸွမ်းၵၼ် ၽၢႆႇတိတ်းတေႃႇ တၢင်ႇမူႇတၢင်ႇၸုမ်း ၼၼ်ႉၼႃႇ လႆႈၵႂႃႇထိုင် မိူဝ်ႈပၢၼ်ၼၼ်ႉ ပဵၼ်ပၢၼ်ၵုမ်ႇၼိတ်ႉ လႆႈၵႂႃႇထိုင် ပၢၼ်ၵုမ်ႇၼိတ်ႉ လႆႈၵႂႃႇတိတ်းတေႃႇၵုမ်ႇၼိတ်ႉ လႄႈၵေႃႈ ၵႂႃႇၸွမ်းၵၼ် ၼႂ်းမိူင်းလၢႆလၢႆတီႈသေလႄႈ ၶိုၼ်းပွၵ်ႈမႃးၶိုၼ်းယဝ်ႉ ၶိုၼ်းမႃးႁဵတ်းၵၢၼ်ပိုၼ်ၽၢဝ်ႇၸွမ်းၵၼ် တေႃႇထိုင်ပေႃး MTA ဝၢင်းၶိူင်ႈၵႂႃႇ။ ဝၢႆး MTA ဝၢင်း ဝၢႆးသေ MTA ဝၢင်းၶိူင်ႈယဝ်ႉ ၶိုၼ်း ၵွပ်ႈပိူဝ်ႈ ဢႃႇၸၢၼ်ႇၶိုၼ်းသႂ်ၼႆႉ ဢွၼ်ႁူဝ်သေ ၶိုၼ်းမႃးတင်ႈ ၶိုၼ်းမႃးတင်ႈၸုမ်းၶၢဝ်ႇ ၽူႈတွႆႇႁွၵ်ႈ ၼေႃႈ သျၢၼ်းၼႆႉ ဢဝ်ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉ ႁဵတ်းၵၢၼ်မႃးၼႆႉၵေႃႈ တင်ႈတႄႇ 1996 တေႃႇထိုင်မိူဝ်ႈလဵဝ်ၼႆႉ တေႃႇထိုင်မၼ်းပေႃးတၢႆၼႆႉလႄႈ ႁဵတ်းၵၢၼ်ပိုၼ်ၽၢဝ်ႇၸွမ်းၵၼ်မႃး ၵႂႃႇလႂ်ၵေႃႈ ၵႂႃႇၸွမ်းၵၼ်ၼႆႉ ႁဵတ်းၵၢၼ်ပိုၼ်ၽၢဝ်ႇၸွမ်းၵၼ်ၼႆႉ မႃးတလွတ်ႇၼႆႉ။ ၵၢၼ်ၸိူဝ်ႉၸၢတ်ႈၼႆႉ မၼ်းၵေႃႈ ပေႃးႁဝ်းတူၺ်းၵၼ်ၼေႃႈ ဢၼ်ၼႆႉ ႁဝ်းႁဵတ်းၵေႃႉၵၼ်မႃးၼႆႉ မၼ်းၵေႃႈ ထတ်းၸႂ်ၵၢၼ်ၸိူဝ်ႉၸၢတ်ႈၼႆႉ ႁႅင်းတႄႉတႄႉ။ ဝႃႈတႃႇၵၢၼ်ၸိူဝ်ႉၸၢတ်ႈမၼ်းၼႆႉ တင်းႁဝ်းလႄႈတင်းမၼ်းၼႆႉ မၼ်းပဵၼ်ၵၢၼ်ၸိူဝ်ႉၸၢတ်ႈဢၼ်ႁၵ်ႉၸိူဝ်ႉၶိူဝ်း ႁၵ်ႉဝၢၼ်ႈမိူင်းၸိုင်ႈတႆးႁႂ်ႈလႆႈ ၼင်ႇႁိုဝ်ဝၢၼ်ႈမိူင်းၸိုင်ႈတႆး သမ်ႉပေႃးလႆႈ လႆႈထိုင် လွၵ်းပိူင်တီႇမူဝ်ႇၶရေႇသီႇလႄႈ လွင်ႈထၢင်ႇႁၢင်ႈၼၼ်ႉ မၼ်းလႆႈႁၼ်မၼ်းၶတ်းၸႂ်တႄႉတႄႉ။ ၵွႆးၼႃႇ ႁဝ်းမႃးပိူင်ႈၵၼ်ၼႆသမ်ႉ မၼ်းသမ်ႉတူၺ်းတႃႇမိူင်းတႆးၵႂႃႇ။ မိူင်းတႆးလွတ်ႈလႅဝ်းၵွၼ်းၶေႃ မိူင်းတႆးထၢင်ႇႁၢင်ႈ မိူင်းတႆးလွတ်ႈလႅဝ်းၵွၼ်းၶေႃ မိူင်းတႆးထၢင်ႇႁၢင်ႈ မၼ်းမႃးတူၺ်း မၼ်းၼႆႉ မၼ်းၵႂႃႇလၢႆးၼႆႉ ႁဝ်းသမ်ႉယူႇတီႈမိူင်း ယူႇတီႈၶိူဝ်းတႆး မိူင်းတႆးၼႆႉ ဢမ်ႇဝႆႉၼၵ်းၵႂႃႇ ဝႆႉၶိူဝ်းတႆး ၼင်ႇႁိုဝ်ၶိူဝ်းတႆးတေၶိုၼ်ႈယႂ်ႇၼၼ်ႉလႄႈ ႁဝ်းဝႆႉဢၼ်ၼႆႉ ႁဝ်းမႃးပိုင်ႈဢၼ်ၼၼ်ႉသေတႃႉၵေႃႈ ပုၼ်ႈတႃႇႁၼ်ပုၼ်ႈမၼ်းၼႆႉ မၼ်းတိုၼ်းၵူႈၶိူဝ်းၶိူဝ်းၼႂ်းမိူင်းတႆးၼၼ်ႉ မၼ်းတိုၼ်းၶႂ်ႈမီးလွင်ႈထၢင်ႇႁၢင်ႈၼၼ်ႉၼႃႇ။ ယဝ်ႉၵေႃႈ ဢၼ်ၵူၼ်းတဵၵ်းတဵင်လွင်ႈထၢင်ႇႁၢင်ႈၼႆႉ ပဵၼ်တင်ႈဢဝ်ပၢၼ်မႃႇသလႃႉဝႃႈ တင်ႈဢဝ်တေႃႇထိုင် မႃႇသလႃႉ တင်ႈဢဝ်ပၢၼ်မႃႇသလႃႉဝႃႈ ၼဝတဝႃႈ တေႃႇထိုင်ပၢၼ်မိူဝ်ႈလဵဝ်ၼႆႉၵေႃႈ မၼ်းတိုၼ်းသၢၼ်ၶတ်း လွင်ႈဢၼ်တဵၵ်းတဵင်ဢဝ်တႃႇသေႇ မိူင်းၽွမ်ႉ မိူင်းၵွၼ်းၶေႃၵေႃႈလီ မိူင်းၽွမ်ႉႁူမ်ႈၵေႃႈလီ မၼ်းတိုၼ်း မၼ်းဢၼ်တၢင်းႁၼ်ထိုင်မၼ်းဝႃႈၼေႃႈ တၢင်းႁၼ်ထိုင်သုၼ်ႇ ဢၼ်ႁဝ်းႁၼ်ထိုင်ၼိူဝ်မၼ်းၼႆႉ မၼ်းႁပ်ႉတင်းသွင်ဢၼ် မၼ်းႁပ်ႉတင်းမိူင်းၵွၼ်းၶေႃလႄႈ ႁပ်ႉတင်းမိူင်းႁူမ်ႈတုမ် ၵူၺ်းၵႃႈ ပေႃးမၼ်းဢဝ်ၸၢဝ်းၶိူဝ်းမႃးၼႆႉ မၼ်းဢဝ်ၸၢဝ်းၶိူဝ်းတင်းမူတ်းၼႃႇ ႁႂ်ႈၽဵင်ႇပဵင်းၵၼ်တင်းမူတ်း ၸၢဝ်းၶိူဝ်းၼႆႉ ဢၼ်မၼ်းသိုဝ်ႈဝႆႉပၼ်ၼႆႉ ပေႃးဢၼ်ၼႆႉ ႁဝ်းႁၼ်ထိုင်ၼႆႉ မၼ်းၼႆႉ မၼ်းႁဵတ်းၵၢၼ်ၼမ်ၼႃႇ မၼ်းႁဵတ်းၵၢၼ်ၼမ်သေပိူၼ်ႈၼႃႇ မၼ်းပေႃးဢမ်ႇၶႂ်ႈပဵၼ် သမ်ႉပေႃးၶဵင်ႇလိုဝ်ႈၶဵင်ႇသဝ်း မၼ်းပေႃးဢမ်ႇမီးၵႂႃႇၼေႃႈ။ ၼွင်မူ ဢိူင်ႇမိူင်းလူင် ဢၼ်ၸိူဝ်းၼႆႉၼႆႉ မၼ်းမီး ၵဵင်ႇၸၢၼ်းဝၼ်းဢွၵ်ႇတၢင်းႁႅၼ်းလႄႈ ၽၢႆႇဢွၵ်ႇတၢင်းႁႅၼ်းၼႃႇၼေႃႈ။ ပေႃးဝႃႈၼႆ ၵူၼ်းႁဵတ်းၵၢၼ်ၼမ်ၼႆႉ ၸွမ်းၼင်ႇတြႃးၼေႃႈ ႁဝ်းၼႆႉပဵၼ်ပုတ်ႉထၽႃႇသႃႇ ႁဝ်းလၢတ်ႈၼႄတြႃးၼႆႉ ၸွမ်းၼင်ႇတြႃးပုတ်ႉ ၽြႃး တြႃးပုတ်ႉထၽႃႇသႃႇဝႃႈၼႆႉ ၵူၼ်းႁဵတ်းၵၢၼ်ၼမ်ၼႆႉ ၵွပ်ႈပိူဝ်ႈမၼ်းမီးသတိၼိူဝ်ၵၢၼ်မၼ်းလႄႈ တၢႆယူႇၵေႃႈ မိူၼ်ၵူၼ်းဢမ်ႇတၢႆ ဝႃႈၼၼ် ၵွပ်ႈပိူဝ်ႈမၼ်းၶတ်းၸႂ်တၢၼ်ႇၼႆႉ မၼ်းၶတ်းၸႂ်ဝႃႈ ၵၢၼ်ၵေႃႈႁႂ်ႈပဵၼ် တူဝ်ၼႆႉၶႂ်ႈတုၵ်ႉၶ ၸိူဝ်းၵေႃႈတုၵ်ႉၶ မၼ်းဢမ်ႇဝႆႉတူဝ် မၼ်းဢမ်ႇဝႆႉလွင်ႈယူႇလီမၼ်းၼၵ်းၼႃ မၼ်းဢမ်ႇဝႆႉလွင်ႈသုၼ်ႇတူဝ်မၼ်းၼႃႇ ၶႂ်ႈပဵၼ်ႁိုဝ်ၵေႃႈယဝ်ႉ မၼ်းတူဝ်ၵၢၼ်ယဝ်ႉၵူၺ်း မၼ်းဝႆႉဢၼ်ၼၼ်ႉၵွၼ်ႇ။ ၵူၺ်းမၼ်းသိုဝ်ႈဝႆႉပၼ်ၼႆႉ ပဵၼ်ၵၢၼ် ယႃႇပေႁႂ်ႈ ယႃႇပေပဵၼ်ၼီႈၵၢၼ်ၼၼ်ႉၼႃႇ။ မၼ်းဝႃႈမၼ်းၵႆႉလၢတ်ႈတႃႇသေႇ မိူဝ်းၼႃႈၼႆႉသင်ၵေႃႈယဝ်ႉ ၵူၼ်းၼုမ်ႇၵူၼ်းၵမ်ႈ လုၵ်ႈဢွၼ်ႇၸိူဝ်းၼႆႉ ၽိုၵ်းပၼ်ၶဝ် ယႃႇပေႁႂ်ႈၶဝ်ပဵၼ်ၼီႈၵၢၼ် ၼႆမၼ်းသိုဝ်ႈဝႆႉပၼ်ၼႆႉၼႃႇ ယႃႇပဵၼ်ၼီႈၵၢၼ်ၼၼ်ႉၼႃႇ ပေႃးပဵၼ်ၼီႈၵၢၼ် မၼ်းၵူဝ်ႁႂ်ႈပိူၼ်ႈ ယႃႇၼႆ ဢၼ်ၵူၼ်းတၢင်းလင်မၼ်းၵေႃႈ ယႃႇပေႁႂ်ႈပဵၼ်ၼီႈၵၢၼ်ၼၼ်ႉ မၼ်းၼင်ႇလၢတ်ႈၸိူင်ႉၼႆတႃႇသေႇ။ ႁဝ်းၵေႃႈႁၼ်ထိုင်ဝႃႈ မၼ်းသိုဝ်ႈဝႆႉပၼ်ႁဝ်းၼႆႉ ဢေႃႈ ယႃႇပေပဵၼ်ၼီႈၵၢၼ်ၼႆ ၵွပ်ႈပိူဝ်ႈၼႆ ၵၢၼ်ဢၼ်မၼ်းႁဵတ်းဝႆႉပႆႇယဝ်ႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ဢွၼ်ၵၼ်သိုပ်ႇၵႂႃႇ ၼေႃႈ။ ဢၼ်မၼ်းၽၢၵ်ႇဝႆႉၸိူင်ႉၼၼ် ႁဝ်းၵေႃႈလူဝ်ႇၶတ်းၸႂ် ႁဵတ်းႁႂ်ႈယိူင်ႈႁႂ်ႈမၼ်းပေႃးလႆႈၼၼ်ႉၼႃႇ ၼၼ်ႉလႄႈ။